မိူဝ်ႈၼႆႉၶႃႈ မႅင်ႇပၢႆးဝူၼ်ႉ ပီႈၼွင်ႉၶဝ် ဢိတ်းၼိုင်ႈၼႆႉၼေႃႈ။ ႁႃႈမဵဝ်းၼႆႉၶႃႈၼေႃႈ ဝေးလႃးမိူဝ်ႈႁဝ်းၸႂ်လမ် ႁဝ်းဢမ်ႇလီႁဵတ်းၼႆႉၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ယႃႇၽိုင်ႈတတ်းသိၼ်ၸႂ်ဝူႈဝၢမ်းၼႆႉၶႃႈၼေႃႈ။ မိူဝ်ႈႁဝ်းၸႂ်လမ်မႃးၼႃႇ ယႃႇပေၽိုင်ႈ ထမ်းႁဵတ်းဢီႈသင် ပႅပ်ႇဝႃႈ ဢမ်ႇတၼ်းလႆႈဝူၼ်ႉၼႃႇ။ ယၢမ်းမိူဝ်ႈႁဝ်းၸႂ်လမ်မၼ်းၼႃႇ ယႃႇၽိုင်ႈႁဵတ်းလႄႈၶႃႈ။ မႅၼ်ႈဝႃႈ ၵူၼ်းတီႈႁဵတ်းၼႆႉ ၵမ်းလဵဝ်တၢၵ်ႇ ၵမ်းလဵဝ်တၢၵ်ႇ ၵမ်းလဵဝ်ၼႆႉ မၼ်းၸႂ်လၢႆႈၶႃႈၵူၺ်းၼႃႇ။ တေႃႇမိူဝ်ႈႁဝ်းၸႂ်လမ်ၼၼ်ႉ ဢမ်ႇလီႁဵတ်းၼႆႉၶႃႈၼေႃႈ။ ၶေႃႈထီႉသွင်ၶႃႈ ယႃႇပေၵႂႃႇဢုပ်ႇ ယႃႇၽိုင်ႈၵႂႃႇဢုပ်ႇႁႂ်ႈၽႂ်ထွမ်ႇ ယႃႇဝႃႈၵႂႃႇဢုပ်ႇ တႆးၵေႃႉ ႁိုဝ်ဝႃႈ ၵူၼ်းတီႈႁဝ်းႁူႉၸၵ်းဢႃႈ ယႃႇပေၽိုင်ႈဢုပ်ႇႁႂ်ႈပိူၼ်ႈထွမ်ႇ ႁိုဝ်ပိူၼ်ႈလႆႈယိၼ်းၶႃႈ။ ပေႃးႁဝ်းဢမ်ႇႁူႉ ႁဝ်းတိုၵ်ႉၸႂ်လမ်ယူႇဢႃႈ ၵမ်းႁဝ်းၵႂႃႇဢုပ်ႇလွင်ႈသုၼ်ႇတူဝ် မႅင်ႇပိူၼ်ႈထွမ်ႇႁဝ်း ၵမ်းပိူၼ်ႈသူင်ႇၼမ်ႉၼႃႈႁဝ်း ဢၼ်ၼႆႉ ၶေႃႈထီႉသွင်ၼႆႉၶႃႈၼေႃႈ ယႃႇပေၽိုင်ႈဢုပ်ႇႁႂ်ႈၽႂ်ထွမ်ႇၼႆႉၶႃႈၼေႃႈ။ ၶေႃႈထီႉသၢမ်ၶႃႈ ယၢမ်းမိူဝ်ႈႁဝ်းၸႂ်လမ်ယူႇဢႃႈ ႁဝ်းယႃႇပေၽိုင်ႈၶပ်းလူတ်ႉ ဢၼ်တရၢႆႇၶႃႈၼႃႇ။ တိုၵ်ႉၸႂ်လမ်ယူႇ လိူတ်ႈၶိုၼ်ႈၼႃႈယူႇ ၼႃႈၵမ်ၼႃႈလမ် ၵႂႃႇၶပ်းလူတ်ႉယူၼ်ႉ ၵႂႃႇၶပ်းလူတ်ႉၶိူင်ႈ ၵမ်းပိတ်ႉတဵမ်လွႆႉ လဵပ်ႈလွႆႉ ၵိူတ်ႇဢီႈသင်ၶိုၼ်ႈမႃး မၼ်းၸွႆႈႁဝ်းဢမ်ႇလႆႈၼႆႉၶႃႈၼေႃႈ။ ပေႃးယၢမ်းမိူဝ်ႈႁဝ်းၸႂ်လမ်ယူႇ ယႃႇပေၽိုင်ႈၶပ်းလူတ်ႉၶႃႈ။ လူမ်း ပႂ်ႉႁႂ်ႈဢႃႇရူမ်ႇႁဝ်းယဵၼ်လူင်းၵွၼ်ႇၼႆႉၶႃႈၼေႃႈ။ ၶေႃႈထီႉသီႇၶႃႈ ယၢမ်းႁဝ်းၸႂ်လမ် ႁဝ်းယႃႇပေၽိုင်ႈၽူတ်ႉလူင်းၾဵတ်ႉပုၵ်ႉ ႁိုဝ်ဝႃႈလူင်းၼႂ်းလူၵ်ႈသူဝ်ႇသျႄႇဢႃႈ။ မၢင်ၵေႃႉပိူၼ်ႈႁၼ် မၼ်းၵေႃႈဢမ်ႇၸႂ်ႈဢီးလူႁဝ်းၶႃႈ၊ မၼ်းသူမ်ၼမ်ႉၼႃႈႁဝ်းလူၺ်ႈသမ်ႉ။ ၵူၼ်းတႃးၵိူဝ်မၼ်းၼမ် ႁိုဝ်ၵူၼ်းတႃးဢီႈယႃၼႆႉၶႃႈၼေႃႈ။ ယႃႇပေၽိုင်ႈၽူတ်ႉဢီႈသင်ၶႃႈ ယၢမ်းမိူဝ်ႈႁဝ်းၸႂ်လမ်။ တင်ႈသတိ လႄႈၵေႃႈ ၶူပ်ႉၶုမ်ႇဢႃႇရူမ်ႇတူဝ်ၵဝ်ႇႁႂ်ႈလႆႈၵွၼ်ႇၼႆႉၶႃႈၼေႃႈ။ ၶေႃႈထီႉႁႃႈၶႃႈ ယႃႇပေၸႂ်ႉဢႃႇရူမ်ႇ ႁိုဝ်ဝႃႈၸႂ်ႉၶႂၢမ်းရုၼ်းရႅင်းၼႆႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ၵႂၢမ်းတႆးႁွင်ႉဢႃႈဝႃႈ ယႃႇပေၸႂ်ႉဢႃႇရူမ်ႇၼႆႉယဝ်ႉဝႃႈ။ ၼၼ်ႉၼႃႇ ပေႃးဝႃႈ မၼ်းတေဢမ်ႇၸွႆႈၼေႃႈၶႃႈ။ ပေႃးႁဝ်းတတ်းသိၼ်ၸႂ် ၸူင်ႈတီႈႁဝ်းၵမ်ႇလင်တိုၵ်ႉၸႂ်လမ်ယူႇဢႃႈ လႄႈႁဝ်းၸႂ်ႉၶႂၢမ်းရုၼ်းရႅင်းၶိုၼ်ႈမႃး ႁိုဝ်ဝႃႈၸႂ်ႉဢႃႇရူမ်ႇတတ်းသိၼ်ၸႂ်လူင်းၵႂႃႇ ႁဵတ်းလူင်းၵႂႃႇ တႅၼ်းတီႈပၼ်ႁႃမၼ်းတေလီၶိုၼ်ႈ ၵၢပ်ႈယႄႈလူင်းလိူဝ်ၵဝ်ႇ။ ၵမ်းတႄႉ ပၼ်ႁႃမၼ်းၽိူမ်ႉၶိုၼ်ႈ ၽိူမ်ႉၶိုၼ်ႈၼႃႇလိူဝ်ၵဝ်ႇ ၵွႆၶီႈႁဵဝ်ႈ။ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးႁႃႈမဵဝ်းၼႆႉၶႃႈၼေႃႈ။ ဝေးလႃးႁဝ်းၸႂ်လမ်ၼႆႉၶႃႈၼေႃႈ ယႃႇပေၽိုင်ႈႁဵတ်းၼႆႉၶႃႈၼေႃႈ။ ႁဵတ်းဢီႈသင်ၵေႃႈ ဝူၼ်ႉတူၺ်းလီၶႃႈ။ လၢႆးမၼ်းၸႂ်ႈပဵၼ်